ၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ၼွင်ႉၼွင်ႉပီႈပီႈ ၸိူဝ်းသူင်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉၺႃးထႅင်ႈၶႃႈၼႆႉၶႃႈၼေႃႈ SK ၼႆႉၶႃႈၼေႃႈ တႆး IT Channel ၼႆႉၶႃႈၼေႃႈ SK တႆး IT Channel ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်း Subscribe ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵတ်းသင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်ႁူဝ်ၶေႃႈတီႈဝႃႈၼႆႉၶႃႈၼေႃႈ ႁဵတ်းၸိူင်ႉႁိုဝ်တူၺ်းၼႆႉၶႃႈၼေႃႈ Windows ၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ဢမ်ႇဝႃႈ Windows 7 ဢမ်ႇဝႃႈ Windows 10 Windows 8 ၼႆႉၶႃႈၼေႃႈ။ ဢေႃႈၶႃႈ ဝႃႈ Windows တႄႉႁႃႉ Windows ပွမ်ၼႆႉၶႃႈၼေႃႈ ႁဝ်းႁဵတ်းၸိူင်ႉႁိုဝ်တူၺ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ Windows ႁဝ်းၵေႃႈသိုဝ်ႉ ႁဝ်းတေၵႂႃႇသိုဝ်ႉၶွမ်းမိုဝ်းသွင် ဢမ်ႇၼၼ် မိုဝ်းၼိုင်ႈၵေႃႈလီၼႆႉၶႃႈၼေႃႈ တီႈပိူၼ်ႈလူင်းပရူဝ်ႇၵရႅမ်ႇဝႆႉၼၼ်ႉၼႆႉၶႃႈၼေႃႈ မၼ်းပဵၼ် Windows တႄႉႁႃႉ Windows ပွမ်ၼႆႉၶႃႈၼေႃႈ ႁဝ်းၶႃႈၸႅတ်ႈတူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၸႅတ်ႈတူၺ်းၼႄပီႈၼွင်ႉၶဝ်ဝႃႈ ၶွင်တႄႉၵပ်းၶွင်ပွမ် မၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ ယဝ်ႉၵေႃႈ မီးလၢႆးၸႅတ်ႈတူၺ်းၸိူင်ႉႁိုဝ်ၼႆႉ ႁဝ်းမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပေႃးၵူႈပွၵ်ႈၼႆႉ ႁဝ်းတေၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ ၶုၼသူမ်ပတ်ႉၼႆႉၶႃႈၼေႃႈ ထႆးႁွင်ႉ ၵႂၢမ်းဢင်းၵိတ်ႉၵေႃႈ တေပဵၼ် properties ၼႆႉၶႃႈၼေႃႈ ဝႃႈ တၢင်း ၸိူင်ႉႁိုဝ်ၶႃႈ တၢင်းႁႅင်းၶွင်ၶိူင်ႈႁဝ်းၶႃႈ ၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ၵူႈပွၵ်ႈၼႆႉ ႁဝ်းၶႃႈၵေႃႈတေၶဝ်ႈၵႂႃႇတီႈ This PC တီႈၼႆႈၼႆႉၶႃႈၼေႃႈ ယဝ်ႉၵေႃႈတဵၵ်း My Computer ၼႆႉၶႃႈၼေႃႈ မၢင်ဢၼ်ၵေႃႈၼႃႇ ၵေႃႈတဵၵ်းၶႂႃၼႆႉၶႃႈၼေႃႈ ႁဝ်းၵေႃႈတေမီး properties ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ၶုၼသူမ်ပတ်ႉၼႆႉၶႃႈၼေႃႈ တီႈ properties ၼႆႉ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးဝႃႈ ၵဵဝ်ႇၵပ်းလူၺ်ႈလွင်ႈၶွမ်းႁဝ်းၼႆႉၶႃႈၼေႃႈ ၵေႃႈပဵၼ် Windows 10 Home ၼႆႉၶႃႈၼေႃႈ ယဝ်ႉၵေႃႈပဵၼ် Windows 10 ယဝ်ႉၵေႃႈ AMD သင် RAM မီးၵႃႈႁိုဝ်ၼႆႉၶႃႈၼေႃႈ AMD A10 RAM 8 GB ၼႆႉၶႃႈၼေႃႈ 64 bit operation ၼႆႉၶႃႈၼေႃႈ operating ၼႆႉၶႃႈၼေႃႈ ယဝ်ႉၵေႃႈတေမီးၸိူဝ်းၼႆႉၼႆႉၶႃႈၼေႃႈ ယဝ်ႉၵေႃႈတီႈတႂ်ႈၼႆႉ Windows activation ၼႆႉၶႃႈၼေႃႈ တီႈၼႆႈၼႆႉၶဝ် တေတႅမ်ႈဝႆႉဝႃႈ Windows is activated ၼႆမိူၼ်ၵၼ်ၼႆႉၶႃႈၼေႃႈ Windows is activated ၼႆႉၶႃႈၼေႃႈ ၵေႃႈလႆႈဝႃႈ ပေႃးဝႃႈ Windows ႁဝ်းၶႃႈၼၼ်ႉ မၼ်းတေၶိုၼ်ႈဝႃႈ Windows is not activated ၼႆၶႃႈၼေႃႈ။ ပေႃးဝႃႈ not activated ၼႆ မၼ်းၵေႃႈတေဝႃႈ ၼႆၶႃႈၼေႃႈ ၼႆၵေႃႈတေဝႃႈ license ၼႆၶႃႈၼေႃႈ license will expire soon ၼႆ တေမူတ်း license တေမူတ်းၼႆၶႃႈၼေႃႈ။ ဢၼ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆၶႃႈၼေႃႈ မၼ်းတေမီးတူဝ်လိၵ်ႈၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းဢမ်ႇၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ မၼ်းတေၶိုၼ်ႈမႃးဝႃႈ Windows is activated ၼႆလၢႆလၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈတေဢမ်ႇႁူႉဝႃႈ မၼ်းပဵၼ် Windows တႄႉႁိုဝ် Windows ပွမ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေဝူၼ်ႉဝႃႈ တေပဵၼ် Windows တႄႉၼႆၶႃႈၼေႃႈ Windows is activated ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဝႃႈ Windows is not activated ၼႆ ႁဝ်းၵေႃႈႁူႉၵမ်းလဵဝ်ၼႆၶႃႈၼေႃႈ ဝႃႈပဵၼ် Windows ပွမ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈဝႃႈ မီးၶၢဝ်းယၢမ်းထႅင်ႈ 3 ဝၼ်း ဢမ်ႇၼၼ် 30 ဝၼ်းၼႆ မၼ်းတေတႅမ်ႈဝႆႉၸိူင်ႉၼၼ်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ Windows မၼ်းပဵၼ်ၶွင် ဢၼ်ဢမ်ႇပႆႇလႆႈ activate ၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ဢမ်ႇဝႃႈၶွင်တႄႉ ဢမ်ႇဝႃႈၶွင်ပွမ်ၼႆၶႃႈၼေႃႈ မၼ်းတေၶိုၼ်ႈ activate မိူၼ်ၵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈပိူၼ်ႈတေ ၵူၼ်းလူင်း Windows လူင်း ပရူဝ်ႇၵရႅမ်ႇ မၼ်းတေ crack ၼႆၶႃႈၼေႃႈ တေ hack ၶေႃႈမုၼ်းသေ ႁဵတ်းႁႂ်ႈမၼ်းမိူၼ်ၶွင်တႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၸၢမ်းတူၺ်းၼႆႉ ဢၼ်ၼႆႉၵေႃႈပဵၼ်ၶွင်ၶႃႈႁဝ်းၼႆၶႃႈၼေႃႈ ၸႂ်ႉယူႇၼႆၶႃႈၼေႃႈ။ ဢၼ်ၼႆႉပဵၼ် Lenovo ၼႆၶႃႈၼေႃႈ ပဵၼ် Windows တႄႉၼႆၶႃႈၼေႃႈ။ ဢၼ်ၼႆႉ Lenovo ThinkPad ၼႆၶႃႈၼေႃႈ Windows တႄႉ တီႈပိူၼ်ႈလူင်းမႃးပၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁၢင်ႈ Windows ၵေႃႈမီးယူႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ serial number ယၢင်ႇပဵၼ် သႂ်ႇမႃးပဵၼ်ၶွင်တႄႉၼႆၶႃႈၼေႃႈ။ ဢေႃႈၶႃႈ ၶွင်တႄႉၼႆႉ ၶႃႈတေၵႂႃႇတဵၵ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၶဝ်ႈမႃးတီႈ This PC မိူၼ်ၵၼ်ၼႆၶႃႈၼေႃႈ တီႈၼႆႈၶႃႈ။ ယဝ်ႉၵေႃႈတဵၵ်းၶႂႃၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈၵႂႃႇတီႈ Properties ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးဝႃႈ Windows is activated ၼႆမိူၼ်ၵၼ်ၼႆၶႃႈၼေႃႈ။ ၵႂႃႇပႂ်ႉၵမ်းၼႆၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေၶိုၼ်ႈမႃး ပဵၼ်ဝႃႈ Windows is activated ၼႆမိူၼ်ၵၼ်ၼႆၶႃႈၼေႃႈ။ ၵေႃႈမိူၼ်ၵၼ်ၼႆၶႃႈ။ ၵူၺ်းၵႃႈ ဢၼ်ၼႆႉပဵၼ်ဢၼ်တႄႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တၢင်းၼႆႉပဵၼ်ဢၼ်ပွမ်ၼႆၶႃႈၼေႃႈ။ ဢၼ်တၢင်းၼႆႉ ႁဵတ်းၸိူင်ႉႁိုဝ်ဝႃႈ မၼ်းပဵၼ်ဢၼ်ပွမ်ၼႆၶႃႈၼေႃႈ။ မၼ်းမီးတူဝ်လိၵ်ႈၶိုၼ်ႈမႃးဝႃႈ will expire soon ၼႆၶႃႈၼေႃႈ။ တေ ဢမ်ႇႁိုင်ဢမ်ႇၼၢၼ်း Windows တေမူတ်းၼႆၶႃႈၼေႃႈ။ License တေမူတ်းၼႆၶႃႈၼေႃႈ။ ၵူၺ်းၵႃႈ မၢင်တူဝ်မၼ်းတေဢမ်ႇၶိုၼ်ႈၼႆၶႃႈၼေႃႈ။ ၶႃႈတေမႃးၸႅတ်ႈတူၺ်းၼႄတီႈဢၼ်ၸႅင်ႈလႅင်းဝႃႈ ႁဵတ်းၸိူင်ႉႁိုဝ်လႄႈ ဝႃႈမၼ်းပဵၼ်ၶွင်ၵွပ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်းတီႈ activate တီႈၼႆႈတႄႉၵေႃႈ မၼ်းတေဝႃႈ activate ၼႆမိူၼ်ၵၼ်ၼႆၶႃႈၼေႃႈ။ ႁဝ်းၶႃႈတေတူၺ်းၸိူင်ႉႁိုဝ် ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇတီႈတၢင်းတႂ်ႈၼႆႉၼႆၶႃႈၼေႃႈ။ တီႈတႃႇတေၶူၼ်ႉႁႃတီႈၼႆႈၼႆၶႃႈၼေႃႈ။ တီႈၼႆႈၶႃႈ။ ၶႃႈတေတႅမ်ႈၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈတေမီးၶူၼ်ႉႁႃ ဢၢဝ်ႈ ဢၼ်ၼႆႉမီးၶူၼ်ႉႁႃၼႆၶႃႈၼေႃႈ။ ၵမ်းၶႃႈ။ ဢေႃႈၶႃႈ ၶႃႈလိုမ်းၵႂႃႇၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေဢမ်ႇမီးတႃႇတေၶူၼ်ႉႁႃၼႆၶႃႈၼေႃႈ။ သင်ၸိူဝ်ႉၶွမ်းပီႈၼွင်ႉၶဝ် ဢမ်ႇမီးတႃႇတေၶူၼ်ႉႁႃတီႈၼႆႈၼႆၶႃႈၼေႃႈ။ ဢမ်ႇမီး search box ၼႆၶႃႈၼေႃႈ search ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေႁဵတ်းႁႂ်ႈဢွၵ်ႇမႃးလႆႈၼႆၶႃႈၼေႃႈ။ တဵၵ်းၶႂႃတီႈၼိူဝ် ထၢတ်ႉသ်ပႃး ၼႆႉၼႆၶႃႈၼေႃႈ။ တဵၵ်းၶႂႃတီႈ ထၢတ်ႉသ်ပႃး ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃတီႈ ၵမ်းၶႃႈၼေႃႈ search ၼႆၶႃႈၼေႃႈ။ တီႈဝႃႈ search ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ show task icon ၼႆၶႃႈၼေႃႈ။ ဢေႃႈ show search icon ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး search icon တီႈဢၼ်တႃႇတေၶူၼ်ႉႁႃၼႆႉ မိူၼ်ၸိူင်ႉမၢၼ်ႇၽီလူးၼႆၶႃႈၼေႃႈ။ မၼ်းတေဢွၵ်ႇမႃးတီႈၼႆႈၼႆၶႃႈၼေႃႈ။ တီႈၼႆႈ ႁဝ်းၶႃႈၵေႃႈ တဵၵ်းၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေတဵၵ်းတီႈ ၶီးပွတ်ႉၼႆၶႃႈၼေႃႈ။ CMD ၼႆၶႃႈၼေႃႈ။ Command prompt ၼႆၶႃႈၼေႃႈ။ Command prompt ၼႆၶႃႈ။ တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ၵမ်းၶႃႈတေၵေႃႈ ၵႄႈၸမ်ၸမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈတူဝ်ၶူၼ်ႉႁႃၼႆႉၼႆၶႃႈၼေႃႈ။ CMD ၼႆၶႃႈၼေႃႈ။ ၵေႃႈတေၶိုၼ်ႈမႃးပဵၼ် command prompt တီႈၼႆႈၼႆၶႃႈၼေႃႈ။ ဢႅပ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်း CMD သေ enter ၼႆၵေႃႈလႆႈၼႆၶႃႈၼေႃႈ။ တဵၵ်း enter ၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်း enter ၶဝ်ႈၵႂႃႇယဝ်ႉၼႆၶႃႈၼေႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမႃးတီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈ တေလႆႈတႅမ်ႈသႂ်ႇၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉတႅမ်ႈဝႃႈ ဢေႃႈၶႃႈ တီႈၼႆႈၼႆႉ ၶႃႈတႅမ်ႈၽိတ်းၼႆၶႃႈၼေႃႈ မိူဝ်ႈၵႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လိုမ်း R ၵႂႃႇတူဝ်ၼႆၶႃႈၼေႃႈ။ တီႈၼႆႈတေပဵၼ် SLMGR ၼႆၶႃႈၼေႃႈ။ SLMGR ၼႆၶႃႈ။ ယဝ်ႉၵေႃႈ slash ၼႆၶႃႈၼေႃႈ။ ယဝ်ႉၵေႃႈ HPR ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈႁဝ်းၶႃႈၵေႃႈ တဵၵ်း enter ၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်း enter ၵႂႃႇယဝ်ႉၼႆၶႃႈၼေႃႈ တူဝ်လိၵ်ႈမၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မၼ်းတေၶိုၼ်ႈမႃးဝႃႈ Windows R ၼႆၶႃႈၼေႃႈ Call Edition Volume Activation will expire ၼႆၶႃႈၼေႃႈ။ တေမူတ်းၼႆၶႃႈၼေႃႈ။ တေမူတ်းမိူဝ်ႈ ဝၼ်းထီႉ 5 လိူၼ် 8 2563 ၼႆၶႃႈၼေႃႈ။ ၵေႃႈ 2020 ၼႆၶႃႈၼေႃႈ။ ၼႂ်းဝၼ်းထီႉ 5 လိူၼ် 8 2020 ၼႆႉၼႆၶႃႈၼေႃႈ တေမူတ်းဢႃႇယုၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လၢႆးၸႅတ်ႈတူၺ်း Windows မၼ်းတေမူတ်းဢႃႇယုမိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈပဵၼ်ၶွင်တႄႉ မၼ်းတေၶိုၼ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈတေမႃးၸၢမ်းတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ထႅင်ႈတူဝ်ၼိုင်ႈၼႆၶႃႈၼေႃႈ။ ဝႃႈပဵၼ် Windows တႄႉၼႆ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပီႈၼွင်ႉၶဝ် သင်ၸိူဝ်ႉမီးၶွမ်းၼႆၵေႃႈ ၸၢမ်းတူၺ်းႁင်းၽႂ်ႁင်းမၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ၶႃႈၵေႃႈတေတႅမ်ႈတီႈ search box တီႈတၢင်းတႂ်ႈၼႆႉၼႆၶႃႈၼေႃႈ။ တၢင်းတႂ်ႈၼႆႉမိူၼ်ၵၼ်ၼႆၶႃႈ။ တီႈၼႆႈၵေႃႈ ၶႃႈတေတႅမ်ႈ CMD ၼႆၶႃႈၼေႃႈ။ CMD ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ် command prompt ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်း enter ၶဝ်ႈၵႂႃႇလႆႈၼႆၶႃႈၼေႃႈ။ ပေႃးမၼ်းၶိုၼ်ႈမႃးတီႈၼႆႈၼႆၶႃႈၼေႃႈ ၶႃႈၵေႃႈတေတႅမ်ႈ ၽႃႇသႃႇၼႆၶႃႈၼေႃႈ။ SLMGR ၼႆၶႃႈၼေႃႈ။ ယဝ်ႉၵေႃႈ slash ၵမ်းၶႃႈၼေႃႈ။ ၵမ်းၶႃႈ slash ၼႆၶႃႈၼေႃႈ။ ယဝ်ႉၵေႃႈ HPR ၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈတႅမ်ႈၸိူင်ႉၼႆယဝ်ႉၼႆၶႃႈၼေႃႈ ၶႃႈၵေႃႈတေတဵၵ်း enter ၼႆၶႃႈၼေႃႈ။ ပႂ်ႉၵမ်းၼႆၶႃႈ မၼ်းတေမီးတူဝ်လိၵ်ႈဢွၵ်ႇမႃးပၼ်ၼႆၶႃႈၼေႃႈ။ ၼႆၶႃႈ ဢွၵ်ႇမႃးယဝ်ႉၼႆၶႃႈၼေႃႈ။ ၶႃႈၵေႃႈတေၸူမ်းႁႂ်ႈပီႈၼွင်ႉၶဝ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ Windows မၼ်းတေလၢတ်ႈဝႃႈၼႆၶႃႈၼေႃႈ Windows R Professional Edition ၼႆၶႃႈၼေႃႈ။ မၼ်းတေဝႃႈ ယဝ်ႉၵေႃႈ this machine is permanently activated ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ permanently ၼႆ လႆႈဝႃႈ activated ၼႆၶႃႈၼေႃႈ။ Activate ထႃႇဝွၼ်းၼႆၶႃႈၼေႃႈ။ Activate ဢမ်ႇမီးဝၼ်းမူတ်းၼႆၶႃႈၼေႃႈ။ ဢမ်ႇမီးဝၼ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် Windows တႄႉၼႆၶႃႈၼေႃႈ။ Windows တႄႉ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉ ပီႈၼွင်ႉၶဝ်ၸႂ်ႉၶွမ်းယူႇၼႆၵေႃႈ ယႃႇလိုမ်းတဵၵ်းသေ ၸႂ်ႉၸၢမ်းတူၺ်းၼႆၶႃႈၼေႃႈ။ တႅမ်ႈ CMD တီႈ search box သေ enter ၶဝ်ႈၵႂႃႇၼႆၶႃႈၼေႃႈ။ မၼ်းတေမီး box ၶိုၼ်ႈမႃး ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ SLMGR ၼႆၶႃႈၼေႃႈ slash HPR ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးၶေႃႈၵႂၢမ်းၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈၶိုၼ်ႈမႃးဝႃႈ permanently activated ၼႆၵေႃႈ activate ထႃႇဝွၼ်းၼႆၶႃႈၼေႃႈ။ မၼ်းၵေႃႈတေ လႆႈဝႃႈ Windows ႁဝ်းၶႃႈၼၼ်ႉ ပဵၼ်ၶွင်တႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇၸႂ်ႈၶွင်တႄႉၼႆၶႃႈၼေႃႈ မၼ်းတေပဵၼ်ၶွင်ၸူဝ်ႈၶၢဝ်းၵူၺ်းၼႆၼၼ်ႉၼႆၶႃႈၼေႃႈ။ မၼ်းတေၶိုၼ်ႈမႃးဝႃႈ Windows activation will expire ၼႆၶႃႈၼေႃႈ။ တေမွၵ်ႇဝၼ်းမူတ်းဢႃႇယုမၼ်းၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆးၸႅတ်ႈတူၺ်း Windows တႄႉ Windows ပွမ်ၼႆၶႃႈၼေႃႈ။ ဢမ်ႇဝႃႈ Windows 7 ဢမ်ႇဝႃႈ Windows 10 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ မႃးၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးတဵၵ်းတိတ်းတၢမ်းလႄႈ Subscribe ပဵၼ် ပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တီႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ မႂ်ႇသုင်ၶႃႈ။